Camera. You like a video? Video. Yeah. Bye. Thank you. မိူဝ်ႈၼႆႉ လႆႈမႃးသူင်ႇသင်ႇ လုၵ်ႈႁဵၼ်းၸဝ်ႈၸွမ်မိူင်းသိင်ႇၵပူဝ်ႇ တီႈၵွင်းႁိူဝ်းမိၼ် မိူင်းၵဵင်းမႆႇၼႆၶႃႈ။ ပၢႆးသေ ၶဝ်ၸဝ်ႈလႆႈမႃးပိုၼ်ၽႄႈပၼ်တၢင်းႁူႉ ပီႈၼွင်ႉတႆးႁဝ်းၶႃႈလႄႈ ဢၼ်ပဵၼ်ပီႈၼွင်ႉ ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇႁဝ်းၶႃႈ တီႈ ၸီႇသႅၼ်ႇတိူဝ်ႇ လႄႈ တီႈ ဢေႃးၵႃႇၼၢႆႇၸေးသျိၼ်းပိမ်း တီႈ မူႇလၼိထိပိမ်းၼႆၶႃႈ။ ပဵၼ်သမ်ႉဝႃႈ ၶဝ်ၸဝ်ႈ ဢမ်ႇၸႂ်ႈၵူၼ်းမိူင်းမၢၼ်ႈ ဢမ်ႇၸႂ်ႈၵူၼ်းမိူင်းတႆးႁဝ်းၶႃႈသေတႃႉၼႆၵေႃႈ ၶဝ်ၸဝ်ႈမီးၼမ်ႉၸႂ်လီသေ မႃးပၼ်တၢင်းႁူႉႁဝ်းၶႃႈၼႆၶႃႈၼႃႇ။ ယူႇတီႈၶႃႈၶဝ်ၵေႃႈၼႆ ၸွမ်းသူင်ႇသင်ႇယိၼ်းၸူမ်းၶွပ်ႈၸႂ်ၶဝ်ၸဝ်ႈၼႆၶႃႈ။ ၼင်ႇႁိုဝ်ဝၼ်းလိုၼ်းမိူဝ်းၼႃႈၼၼ်ႉၼႆ ႁဝ်းၶႃႈလႄႈတင်းၶဝ်ၸဝ်ႈ ပေႃးတေလႆႈမိုတ်ႈၵိုဝ်းၸမ်ၸႂ်ၵၼ်သေလႄႈၼႆ ၼင်ႇႁိုဝ်ၶဝ်ၸဝ်ႈၵေႃႈ ပေႃးတေမႃးပိုၼ်ၽႄႈပၼ်တၢင်းႁူႉႁဝ်းၶႃႈၼႆၶႃႈၼႃႇ။ ယူႇတီႈၶႃႈၵေႃႈ ၸွမ်းသူင်ႇသင်ႇသေ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶဝ်ၸဝ်ႈတႄႉၼႆၶႃႈ။ Bye. Bye. တွၼ်ႈတႃႇၶႃႈၶဝ်တႄႉ သူင်ႇလႆႈထိုင်ၼႆႉၵူၺ်းယဝ်ႉၼႆၶႃႈၼႃႇ။ ၶဝ်ႈၸွမ်းထႅင်ႈၵေႃႈဢမ်ႇလႆႈယဝ်ႉၼႆ။ ပေႃးၸူးၸႂ်တႄႉ ၶႂ်ႈမိူဝ်းၸွမ်းၶဝ်ၸဝ်ႈ တီႈမိူင်းသိင်ႇၵပူဝ်ႇပုၼ်ႉၵၼ်ၶႃႈၼႆ ၵႃႈဝႃႈ မီးတီႈတၢင်းၼႆၶႃႈၼႃႇ။ ပၢႆး။ ပၢႆး။ ၵေႃႈလႆႈသူင်ႇၶိုၼ်ႈၼႆႉယဝ်ႉၼႆၶႃႈ။ ၶဝ်ႈပၢင်ႇၼႆႉ ၸွမ်းပိူၼ်ႈလႆႈယဝ်ႉ။ မိူဝ်ႈလဵဝ်ၵေႃႈ လႆႈသူင်ႇၶဝ်ၸဝ်ႈ ၶိုၼ်ႈၶိူင်ႈမိၼ် ပွၵ်ႈမိူဝ်းၶိုၼ်းမိူင်းသိင်ႇၵပူဝ်ႇယဝ်ႉၼႆၶႃႈ။ ၵႂၢမ်းမၼ်းတေၶႂ်ႈသင်ႇၶဝ်တႄႉ လႆႈႁၢင်ႈႁႅၼ်းဝႆႉမိူဝ်ႈဝႃးသေတႃႉၼႆၵေႃႈ ၵူၺ်းၵႃႈ မႃးထိုင်ၼႆႉတႄႉ လၢတ်ႈဢမ်ႇဢွၵ်ႇယဝ်ႉၼႆၶႃႈ။ လိူဝ်သေဝႃႈ သူင်ႇသူင်ႇ ပၢႆးပၢႆးသေ thank you ၵူၺ်းၼႆၶႃႈ။ မိူဝ်ႈလဵဝ်ၵေႃႈ ငဝ်ႈငဝ်ႈဢိတ်းၼိုင်ႈၼႆၶႃႈ။ ပိူၼ်ႈမိူဝ်းပႅတ်ႈႁဝ်းယဝ်ႉၶႃႈ။